ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆႉၶႃႈၼေႃႈ။ SKL ဝီႇတီႇဢူဝ်ႇ ယိၼ်းလီႁပ်ႉတွၼ်ႈၼႆႉၶႃႈၼေႃႈ။ ၸိူဝ်းၶဝ်ႈမႃးတူၺ်းၼႂ်းၶလိပ်ႉၶွင်ၶႃႈ ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ။ မႂ်ႇသုင်ၵူႈၵေႃႉၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈတေမီး လၢႆးဢပ်ႉလူတ်ႇၶလိပ်ႉၶိုၼ်ႈၼိူဝ်ယူႇထုပ်ႉၼႆႉၶႃႈၼေႃႈ 2020 ၼႆႉၶႃႈၼေႃႈ။ ဢၼ်တေထိုင်ၼႆႉၼႆႉၶႃႈၼေႃႈ ဢမ်ႇႁိုင် ထႅင်ႈလၢႆဝၼ်းၵူၺ်းၵေႃႈ တေထိုင် 2020 ပီမႂ်ႇၼႆႉၶႃႈၼေႃႈ။ ဢေႃႈၶႃႈ ဝႃႈၼႂ်းပီ 2020 ၼႆႉ တေမီး ၸိူင်ႉႁိုဝ်လၢႆလၢႆၼႆႉၶႃႈၼေႃႈ ၵၢၼ်ဢပ်ႉလူတ်ႇဝီႇတီႇဢူဝ်ႇၶိုၼ်ႈၼိူဝ်ယူႇထုပ်ႉၼၼ်ႉၼႆႉၶႃႈၼေႃႈ။ ၶႃႈတေမႃးဢပ်ႉလူတ်ႇၼႄပီႈၼွင်ႉၶဝ်သေ ၶလိပ်ႉၼိုင်ႈၼႆႉၶႃႈၼေႃႈ တီႈၶႃႈလႆႈႁၢင်ႈႁႅၼ်းဝႆႉၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈမီး လၢႆဢၼ်ၼႆႉၶႃႈၼေႃႈ တီႈဢၼ် တီႈယူႇထုပ်ႉၼႆႉၼႆႉၶႃႈၼေႃႈ ႁဵတ်းဢွၵ်ႇမႃးၼႆႉၶႃႈၼေႃႈ မီးပၵ်းပိူင် မီး ၵူတ်ႇမၢႆ ပိူၼ်ႈႁွင်ႉဝႃႈ Law of YouTube ၼႆႉၶႃႈၼေႃႈ။ ၵေႃႈမၼ်းတေႁဵတ်းဢွၵ်ႇမႃးၼႆႉၶႃႈၼေႃႈ ဝႃႈ 2020 ၼႆႉ မၼ်းတေၶဵမ်ႈငူတ်ႈလွင်ႈ လွင်ႈၸိူင်ႉႁိုဝ်လၢႆလၢႆၼႆႉ ႁဝ်းၶႃႈတူၺ်းၸွမ်းၵၼ်ၼႆႉၶႃႈၼေႃႈ။ ၶႃႈတေဢပ်ႉလူတ်ႇပဵၼ် ပုင်တႅၵ်ႈမၼ်းၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉၶႂ်ႈၶဝ်ႈမႃးယဝ်ႉၼႆၵေႃႈ ယႃႇလိုမ်းတဵၵ်းတိတ်းတၢမ်း သပ်ႉသၶရၢႆႉ ၼႆႉၶႃႈၼေႃႈ SAI ၼႆႉၶႃႈၼေႃႈ SKL ဝီႇတီႇဢူဝ်ႇ တီႈၼႆႈၼႆႉၶႃႈၼေႃႈ။ တဵၵ်းသပ်ႉသၶရၢႆႉ ပၼ်ဢဵၼ်ပၼ်ႁႅင်းဢိတ်းၼိုင်ႈၼႆႉၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်တီႈၶဝ်ႈမႃးတူၺ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သင်ၸိူဝ်ႉဝႃႈ ႁဝ်းၶႃႈတေ ဢပ်ႉၶလိပ်ႉၶိုၼ်ႈၼိူဝ်ယူႇထုပ်ႉၼႆႉၶႃႈၼေႃႈ ၵမ်ႈၽွင်ႈၵေႃႈတေယၢမ်ႈ ဢဝ်ဝီႇတီႇဢူဝ်ႇၶိုၼ်ႈၼိူဝ်ယူႇထုပ်ႉၼႆႉၶႃႈ ၵမ်ႈၽွင်ႈၵေႃႈတေဢမ်ႇပႆႇယၢမ်ႈၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ လင်လင်ၼႆႉၵေႃႈ ယူႇထုပ်ႉၼႂ်း မိူင်းမၢၼ်ႈ ဢမ်ႇဝႃႈၼႂ်းမိူင်းထႆး ဢမ်ႇဝႃႈၼႆႉၶႃႈၼေႃႈ ဢွၼ်ၵၼ်ႁူႉၸၵ်းမႃးပဵၼ်တီႈၵႂၢင်ႈၶႂၢင်ၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈပဵၼ်တီႈ ၵဵပ်းယူႇထုပ်ႉဝႆႉ တွၼ်ႈတႃႇၵူၼ်းတင်းၵမ်ႇၽႃႇၼႆႉၶႃႈၼေႃႈ။ ယဝ်ႉၵေႃႈ ၶဝ်ႈၵႂႃႇတူၺ်းလႆႈၼႆႉၶႃႈၼေႃႈ။ ဢေႃႈၶႃႈ ၵူၼ်းလဵၼ်ႈယူႇထုပ်ႉ တူၺ်းယူႇထုပ်ႉၵေႃႈ ၼမ်မႃးတႄႉတႄႉဝႃႈဝႃႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးႁဝ်းၶႃႈတေဢပ်ႉလူတ်ႇၶိုၼ်ႈၼႆႉၶႃႈၼေႃႈ ဢမ်ႇဝႃႈၼႂ်းၶွမ်း ဢမ်ႇဝႃႈၼႂ်းၾူၼ်းၼႆႉၶႃႈၼေႃႈ မိုဝ်းထိုဝ်ၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၵေႃႈ ပေႃးတူၺ်းယူႇထုပ်ႉၼႆႉ မၼ်းတေႁၼ်ယူႇတၢင်းၼိူဝ်မၼ်းၸိူင်ႉၼႆၼႆႉၶႃႈၼေႃႈ။ ၼႂ်းဢႅပ်ႉယူႇထုပ်ႉၵေႃႈလီၼႆႉၶႃႈၼေႃႈ တေမီး ၶိူင်ႈမၢႆဢၼ်ၼႆႉၼႆႉၶႃႈၼေႃႈ တီႈပဵၼ် ဢပွင်းၼႆႉၶႃႈၼေႃႈ မၢႆလေႃးဝႆႉၼႆႉၶႃႈၼေႃႈ ၼႂ်းၵၢင်မၼ်းတီႈၼႆႈၼႆႉၶႃႈၼေႃႈ။ ႁဝ်းၶႃႈၵေႃႈတဵၵ်းဢၼ်ၼႆႉၶႃႈၼေႃႈ ပေႃးဝႃႈႁဝ်းၶႃႈတေဢဝ်ဝီႇတီႇဢူဝ်ႇၶိုၼ်ႈၼႂ်းယူႇထုပ်ႉၼႆႉၶႃႈၼေႃႈ ႁဝ်းၶႃႈၵေႃႈ တဵၵ်းဢပ်ႉလူတ်ႇဝီႇတီႇဢူဝ်ႇၼႆႉၶႃႈၼေႃႈ ဢမ်ႇၼၼ်ၵေႃႈ ၵူဝ်းလၢႆႉၾ်ၼႆႉၶႃႈၼေႃႈ။ ဢၼ်ၼႆႉ လၢႆႉၾ်သူတ်းၼႆႉၶႃႈၼေႃႈ လၢႆႉၾ်သူတ်း မိူၼ်ႁဝ်းၶႃႈလၢႆႉၾ်ၾဵတ်ႉပုၵ်ႉၼၼ်ႉၼႆႉၶႃႈၼေႃႈ။ လၢႆႉၾ်ၼႂ်းယူႇထုပ်ႉၵေႃႈလႆႈၼႆႉၶႃႈၼေႃႈ။ ယဝ်ႉၵေႃႈ ၶရီႇဢဵတ်ႉ ၽူဝ်ႉသ် ၼႆႉၶႃႈၼေႃႈ ၽူဝ်ႉသ်ၼႆႉၶႃႈၼေႃႈ ဢဝ်ၶႅပ်းႁၢင်ႈသေ ၽူဝ်ႉသ်ၶိုၼ်ႈၼႂ်း ယူႇထုပ်ႉႁဝ်းၵေႃႈလႆႈၼႆႉၶႃႈၼေႃႈ။ မၼ်းတေမီး ၶွမ်ႇမိဝ်ႇၼီႇတီႇ ၼႆႉၶႃႈၼေႃႈ တီႈၼႆႈၶႃႈၼေႃႈ ၽူဝ်ႉသ်ရုပ်ႈလႆႈၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉၼႂ်းဢႅပ်ႉၾူၼ်းၵေႃႈမီးယူႇၼႆႉၶႃႈၼေႃႈ ၶွမ်ႇမိဝ်ႇၼီႇတီႇၼႆႉၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ႁဝ်းၶႃႈတေဢပ်ႉလူတ်ႇၼႆၵေႃႈ လိူၵ်ႈဢၼ်တၢင်းၼိူဝ်သုတ်းသုတ်းၼႆႉၶႃႈၼေႃႈ တဵၵ်းတီႈၼႆႈၼႆႉၶႃႈၼေႃႈ တဵၵ်းဢပ်ႉလူတ်ႇၼႆႉၶႃႈၼေႃႈ။ မၼ်းၵေႃႈတေႁႂ်ႈႁဝ်းၶႃႈ လိူၵ်ႈဝီႇတီႇဢူဝ်ႇသေဢၼ်ဢၼ်ၼႆႉၶႃႈၼေႃႈ ၶဝ်ႈမႃးတီႈၼႆႈၼႆႉၶႃႈၼေႃႈ။ မိူၼ်ၸိူင်ႉၶဝ်ႈမႃးတီႈၼႆႈၼႆႉၶႃႈ ၶဝ်ၵေႃႈ မၼ်းတေတဵၵ်းဝႃႈ သလႅၵ်ႉၾၢႆႇ ၼႆႉၶႃႈၼေႃႈ ႁႂ်ႈႁဝ်းၶႃႈလိူၵ်ႈၾၢႆႇၼႆႉၶႃႈၼေႃႈ။ ၵၢၼ်ဢပ်ႉလူတ်ႇ ဢၼ်ၼႆႉ ဢဝ်ၶွမ်းသေဢပ်ႉလူတ်ႇၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ ၼႂ်းၾူၼ်းၵေႃႈမိူၼ်ၵၼ်ၵူၺ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းလႆႈႁၢင်ႈႁႅၼ်းဝႆႉၶလိပ်ႉၼိုင်ႈၼႆႉၶႃႈၼေႃႈ။ ၵမ်းၶႃႈၼေႃႈ ၶႃႈႁဝ်းတေႁႃၵွၼ်ႇၼႆႉၶႃႈၼေႃႈ။ ၶလိပ်ႉတီႈၶႃႈႁၢင်ႈႁႅၼ်းဝႆႉ ၾေႃႇဢႄးဝႃႇ ၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ပဵၼ်ၶလိပ်ႉ ႁဵၼ်းသွၼ်လိၵ်ႈထႆးၵႂၢမ်းထႆးၼႆႉၶႃႈၼေႃႈ။ ၶႃႈ ဢၼ်ၼႆႉၵေႃႈ ၶႃႈႁဝ်းတေဢပ်ႉလူတ်ႇၶိုၼ်ႈၼႆႉၶႃႈၼေႃႈ။ မၼ်းတိုၵ်ႉဢပ်ႉလူတ်ႇယူႇၼႆႉၶႃႈၼေႃႈ။ ဢၼ်ၼႆႉၶႃႈ ဢပ်ႉလူတ်ႇတိင်ႇဝီႇတီႇဢူဝ်ႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈ ၼႂ်းၸူဝ်ႈၶၢဝ်းယၢမ်းတီႈမၼ်းဢပ်ႉလူတ်ႇယူႇၼၼ်ႉၼႆႉၶႃႈၼေႃႈ ႁဝ်းၶႃႈၵေႃႈမႃးတင်ႈၸိူဝ်းၼႆႉလႆႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေတင်ႈၼႄပီႈၼွင်ႉၶဝ်ဝႃႈ တေလႆႈတင်ႈသင်လၢႆလၢႆၼႆႉၶႃႈၼေႃႈ။ ဢေႃႈၶႃႈ တီႈၼႆႈၼႆႉၵေႃႈ ပဵၼ်တီႈတင်ႈၸိုဝ်ႈဝီႇတီႇဢူဝ်ႇၼႆႉၶႃႈၼေႃႈ။ တီႈၼႆႈၵေႃႈ ပဵၼ် ၶႃႈႁဝ်းတေတႅမ်ႈလိၵ်ႈတႆးၼႆႉၶႃႈၼေႃႈ။ ပဵၼ် လိၵ်ႈသွၼ်လိၵ်ႈထႆးၼႆႉၶႃႈၼေႃႈ။ ၵေႃႈပဵၼ် မႃးတွၼ်ႈထီႉ 28 ၼႆႉၶႃႈၼေႃႈ။ EP 28 ယဝ်ႉၼႆႉၶႃႈၼေႃႈ။ ဢေႃႈၶႃႈ လိၵ်ႈထႆးၵႂၢမ်းထႆး ၸိူဝ်းမေႃဝႆးၼႆႉၶႃႈၼေႃႈ။ ႁဵၼ်းသွၼ်လိၵ်ႈထႆးၵႂၢမ်းထႆးၼႆႉၶႃႈၼေႃႈ။ ၶႃႈၵေႃႈတေတႅမ်ႈၽႃႇသႃႇတႆးၼႆႉၶႃႈၼေႃႈ။ ၼႆႉၶႃႈ ဢၼ်ၼႆႉႁဝ်းၶႃႈတေလႆႈသႂ်ႇပဵၼ် ၸိုဝ်ႈမၼ်းၼႆႉၶႃႈၼေႃႈ။ ၸိုဝ်ႈဝီႇတီႇဢူဝ်ႇႁဝ်းၶႃႈ တီႈဢၼ်ၶိုၼ်ႈၼႂ်းယူႇထုပ်ႉၼၼ်ႉၼႆႉၶႃႈၼေႃႈ။ ၶႂ်ႈသႂ်ႇၸိုဝ်ႈၸိူင်ႉႁိုဝ်ၵေႃႈလႆႈၼႆႉၶႃႈၼေႃႈ။ လိၵ်ႈဢသင်ၵေႃႈလႆႈၼႆႉၶႃႈၼေႃႈ။ ဢေႃႈၶႃႈ ႁဵၼ်းသွၼ်လိၵ်ႈၼႆႉၶႃႈၼေႃႈ။ လိၵ်ႈထႆးၼႆႉၶႃႈၼေႃႈ။ ယဝ်ႉၵေႃႈ ၵႂၢမ်းထႆးၼႆႉၶႃႈၼေႃႈ။ တႅမ်ႈပေႃးဝႆးၼႆႉၶႃႈၼေႃႈ။ မိူၼ်ဢင်းၵိတ်ႉၶဝ် မၢင်ၵေႃႉတီႈပိူၼ်ႈၵျၢင်ႉၼၼ်ႉၼႆႉၶႃႈၼေႃႈ။ ပပ်ႉ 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 ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢမ်ႇပေႃးဝႆးၼႆႉၶႃႈၼေႃႈ။ ႁဵၼ်းသွၼ်လိၵ်ႈထႆးၵႂၢမ်းထႆးၼႆႉၶႃႈၼေႃႈ။ ၸိူဝ်းမေႃဝႆးၼႆႉၶႃႈၼေႃႈ။ ၶႂ်ႈ ပီႈၼွင်ႉၶဝ် ပဵၼ်ၶလိပ်ႉသင်ၼႆၵေႃႈ သႂ်ႇၵႂႃႇၼႆႉၶႃႈၼေႃႈ။ ႁဝ်းၶႃႈၵေႃႈ သႂ်ႇၵႂႃႇ ၵမ်းတွၼ်ႈ ၵမ်းတွၼ်ႈၼႆႉၶႃႈၼေႃႈ။ သႂ်ႇမႃး မေႃ ဝႆႉၼႆႉၶႃႈၼေႃႈ။ မႃးထိုင်ယူႇတီႈၼႆႈၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၵႂႃႇဝႆႉဢိတ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ သႂ်ႇႁူဝ်ၶေႃႈၼႆႉၶႃႈၼေႃႈ ၶလိပ်ႉၼႆႉၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉၵေႃႈ တေပဵၼ် ၵၢၼ်သပ်းလႅင်းၼႄၼႆႉၶႃႈၼေႃႈ ဢထိပၢႆးၼႆႉၶႃႈ သပ်းလႅင်းၼႄလွင်ႈ ယူႇထုပ်ႉ ဝီႇတီႇဢူဝ်ႇ ဢၼ်ႁဝ်းၶႃႈဢဝ်ၶိုၼ်ႈၼၼ်ႉၼႃႇၶႃႈၼေႃႈ မၼ်းပဵၼ်လွင်ႈသင်ၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ ႁဝ်းၶႃႈဢဝ်ၶိုၼ်ႈ လွင်ႈၵႂၢမ်းၼႆႉၵေႃႈ ပဵၼ်ၵႂၢမ်းသင်ၼႆႉၶႃႈၼေႃႈ ယဝ်ႉၵေႃႈပဵၼ် ၵႂၢမ်းတၢင်းႁၵ်ႉတၢင်းပႅင်း ဢမ်ႇၼၼ်ၵေႃႈပဵၼ်ၵႂၢမ်း ပုၵ်းတိုၼ်ႇၸႂ်ၸိူင်ႉၼၼ် ဢမ်ႇၼၼ်ၵေႃႈပဵၼ် ၽဵင်းၵႂၢမ်းၼႆႉ ပဵၼ်ၶွင်ၽႂ်ၵေႃႈတႅမ်ႈ ပဵၼ် ၽႂ်ၵူၼ်းႁွင်ႉၼႆၶႃႈၼေႃႈ သႂ်ႇလၢႆးယွႆႈယမ်ႉမၼ်းၶဝ်ႈၵႂႃႇလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် တီႈၼႆႈၼႆႉ ၶႂ်ႈသႂ်ႇလၢႆၽႃႇသႃႇၵေႃႈလႆႈၼႆၶႃႈၼေႃႈ။ မိူၼ်ၸိူင်ႉ တီႈၼႆႈၼႆႉၵေႃႈ ၶႃႈႁဝ်းတေတႅမ်ႈဢင်းၵိတ်ႉၼႆၶႃႈၼေႃႈ။ Learning Thai ၼႆၶႃႈၼေႃႈ LEARNING Learning ၼႆၶႃႈၼေႃႈ။ HAI Thai ၼႆႉတေပဵၼ်တူဝ်ယႂ်ႇၼႆၶႃႈၼေႃႈ။ THAI Thai language ၼႆၶႃႈၼေႃႈ။ UN Thai language in Thai version ၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ပီႈၼွင်ႉၶဝ် ၶႂ်ႈသႂ်ႇၸိူင်ႉႁိုဝ် သပ်းလႅင်းၸိူင်ႉႁိုဝ်ၵေႃႈလႆႈၼႆၶႃႈၼေႃႈ တီႈၼႆႈၼႆႉၼႆၶႃႈၼေႃႈ။ ဢေႃႈၶႃႈ မႃး ယဝ်ႉၵေႃႈ မႃးထႅင်ႈတီႈၼႆႈၼႆၶႃႈၼေႃႈ။ တီႈၼႆႈၼႆႉ တေပဵၼ် ထမ်ႇၼႄးၼႆၶႃႈၼေႃႈ။ ထမ်ႇၼႄးၼႆႉၵေႃႈ ပဵၼ် ၼႃႈပူၵ်း ယူႇထုပ်ႉႁဝ်းၶႃႈၼၼ်ႉၼႆၶႃႈၼေႃႈ။ ဝႃႈ ပေႃးဝႃႈႁဝ်းၶႃႈဢမ်ႇသႂ်ႇၶႅပ်းႁၢင်ႈၼႃႈ ယူႇထုပ်ႉႁဝ်းၶႃႈ ၼႃႈဝီႇတီႇဢူဝ်ႇ ယူႇထုပ်ႉႁဝ်းၶႃႈၼၼ်ႉၼႆၶႃႈၼေႃႈ မၼ်းၶႂ်ႈဢဝ်တွၼ်ႈလႂ်ၶိုၼ်ႈမႃးၵေႃႈ မၼ်းတေဢဝ်ၶိုၼ်ႈၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈ ႁၢင်ႈႁႅၼ်းဝႆႉၶႅပ်းႁၢင်ႈမၼ်း လႆႈတႅင်ႇၶႅပ်းႁၢင်ႈသေၼႆၶႃႈၼေႃႈ ႁၢင်ႈႁႅၼ်းၶႅပ်းႁၢင်ႈဝႆႉ တႃႇတေသႂ်ႇၼႃႈ ယူႇထုပ်ႉၼႆၵေႃႈ ႁဝ်းၶႃႈၵေႃႈမႃးတဵၵ်းတီႈ ထမ်ႇၼႄး ဢပ်ႉလူတ်ႇ ထမ်ႇၼႄး တီႈၼႆႈသႂ်ႇလႆႈၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ပေႃးႁဝ်းၶႃႈဢမ်ႇသႂ်ႇၶႅပ်းႁၢင်ႈၶိုၼ်ႈၵႂႃႇၼႆ မၼ်းၵေႃႈတေဢဝ် ႁႂ်ႈႁဝ်းၶႃႈလိူၵ်ႈယူႇသၢမ်ဢၼ်ၼႆၶႃႈၼေႃႈ ၼိုင်ႈ သွင် သၢမ် ၼႆၶႃႈၼေႃႈ။ လႄႈသၢမ်ဢၼ်ၼႆႉ ႁဝ်းၶႃႈၵျိူၵ်ႈၼႃႈလႂ်ၵေႃႈ လိူၵ်ႈဢဝ်သေၼႃႈၼိုင်ႈၼႆၶႃႈၼေႃႈ တီႈဢၼ်မီးၼႂ်းၶလိပ်ႉဝီႇတီႇဢူဝ်ႇႁဝ်းၶႃႈယူႇၼၼ်ႉၼႆၶႃႈၼေႃႈ။ တေပဵၼ် သီႇတီႇတီႇ ၼႆၶႃႈၼေႃႈ။ မၼ်းတေႁႂ်ႈၶိုၼ်ႈ ႁဝ်းၶိုၼ်ႈမႃး ႁႂ်ႈႁဝ်းၶႃႈလိူၵ်ႈၼႆၶႃႈၼေႃႈ။ လိူၵ်ႈ ၵျိူၵ်ႈဢၼ်လႂ်ၵေႃႈ လိူၵ်ႈတွၼ်ႈၼၼ်ႉၼႆၶႃႈၼေႃႈ။ ၵူၺ်းၵႃႈ ၶလိပ်ႉဝီႇတီႇဢူဝ်ႇၶွင်ၶႃႈ တိုၵ်ႉဢပ်ႉလူတ်ႇယူႇၼႆၶႃႈၼေႃႈ။ မၼ်းဢမ်ႇပႆႇယဝ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ မၼ်းၶိုၼ်ႈမႃးပၼ်လိူၵ်ႈတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈ ပလေးလိတ်ႉ ၼႆၶႃႈၼေႃႈ။ ဝႃႈ ပလေးလိတ်ႉၼႆႉ သင်ၸိူဝ်ႉဝႃႈ ႁဝ်းၶႃႈပဵၼ်သွႆႉဝီႇတီႇဢူဝ်ႇၼႆၶႃႈၼေႃႈ ႁဝ်းၶႃႈမီးလႆႈသၢင်ႈ လႆႈႁဵတ်း ပလေးလိတ်ႉ ဝႆႉၼႆၵေႃႈ လိူၵ်ႈလႆႈၼႆၶႃႈၼေႃႈ။ ပေႃးဢမ်ႇပႆႇလႆႈႁဵတ်းၼႆၵေႃႈ ဢမ်ႇပႆႇလိူၵ်ႈၵေႃႈလႆႈ ၶၢမ်ႈၵႂႃႇၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈလႆႈမီးဝႆႉ လိၵ်ႈထႆး ၵႂၢမ်းထႆး ၸိူဝ်းမေႃဝႆႉၼႆၶႃႈၼေႃႈ။ သၢင်ႈ ပလေးလိတ်ႉ ဝႆႉဢၼ်ၼိုင်ႈၼႆၶႃႈၼေႃႈ။ ၶႃႈၵေႃႈတေတဵၵ်းထုၵ်ႇတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈတဵၵ်း ဢူဝ်ႇၶေႇ ၼႆၶႃႈၼေႃႈ။ ထၢၼ်ႇ ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တီႈၼႆႈၼႆႉ တေမီး ဢေႃးတီႇယႅၼ်ႉ ၼႆၶႃႈၼေႃႈ။ တီႈၼႆႈၶႃႈၼေႃႈ။ ၼႂ်းပီ 2020 ၼႆႉ ဢၼ်ၼႆႉလမ်ႇလွင်ႈၼႆၶႃႈၼေႃႈ။ တီႈၼႆႈၶႃႈၼေႃႈ Is this video made for kids ၼႆၶႃႈၼေႃႈ။ ၶလိပ်ႉၶွင်ၶႃႈႁဝ်းၼၼ်ႉၼႆၶႃႈၼေႃႈ ၸွင်ႇဢၼ်ႁဝ်းတေဢဝ်ၶိုၼ်ႈၼၼ်ႉၼႆၶႃႈၼေႃႈ ႁဵတ်းတွၼ်ႈတႃႇလုၵ်ႈဢွၼ်ႇႁႃႉ ဢမ်ႇၸႂ်ႈလုၵ်ႈဢွၼ်ႇႁႃႉၼႆၶႃႈၼေႃႈ။ တီႈၼႆႈ ရီႇၶႂၢႆး ၼႆၶႃႈၼေႃႈ မၼ်းႁဵတ်းဝူင်ႈလဵပ်ႈဝႆႉတီႈၼႆႈ ရီႇၶႂၢႆး ၼႆႉ ၸမ်ပဵၼ်ၼႆၶႃႈၼေႃႈ တိုၼ်းတေလႆႈတွပ်ႇပၼ်ၼႆၶႃႈၼေႃႈ။ ပေႃးဢမ်ႇတွပ်ႇၼႆ ၽိတ်းၵူတ်ႇ ယူႇထုပ်ႉ ၼႂ်း 2020 ၼႆႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈဢမ်ႇတွပ်ႇၼႆၼၼ်ႉ လႆႈဝႃႈၽိတ်းၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၼႂ်းပီ 2020 ၼႆႉၼႆၶႃႈၼေႃႈ ၶေႃႈၼႆႉလမ်ႇလွင်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈဢမ်ႇသပ်းလႅင်းၼႄ ဢမ်ႇသႂ်ႇပႃးၶေႃႈမုၼ်း တီႈၼႂ်းၶလိပ်ႉၶွင်ႁဝ်းၶႃႈ တီႈဢၼ်ႁဝ်းၶႃႈဢပ်ႉလူတ်ႇၶိုၼ်ႈၼႂ်း ယူႇထုပ်ႉ ၼၼ်ႉၼႆၶႃႈၼေႃႈ ဝႃႈပဵၼ်တွၼ်ႈတႃႇလုၵ်ႈဢွၼ်ႇႁႃႉ ဢမ်ႇၸႂ်ႈတွၼ်ႈတႃႇလုၵ်ႈဢွၼ်ႇၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ပိူၼ်ႈတေၶတ်းဝီႇတီႇဢူဝ်ႇၼႂ်း ယူႇထုပ်ႉ ၼႆၶႃႈၼေႃႈ။ မၢင်ၸိူဝ်းမၢင်လွင်ႈၼၼ်ႉ တီႈဢၼ်လုၵ်ႈဢွၼ်ႇ ဢမ်ႇထီ ဢမ်ႇထုၵ်ႇလီလႆႈတူၺ်းၼၼ်ႉၼႆၶႃႈၼေႃႈ ပိူၼ်ႈၵေႃႈတေဢမ်ႇပၼ်တူၺ်းၼႆၶႃႈၼေႃႈ။ မၼ်းတေဢမ်ႇၵႂႃႇၶိုၼ်ႈပၼ်တီႈ ၶလိပ်ႉ တီႈပဵၼ်လုၵ်ႈဢွၼ်ႇၼၼ်ႉၼႆၶႃႈၼေႃႈ။ ပေႃးႁဝ်းၶႃႈတေႁဵတ်း ၵျီႇမေးလ် ဝႃႈသင်ဝႃႈၼႆ ၶိုၼ်ႈၼႂ်း ယူႇထုပ်ႉ ၼႆၶႃႈၼေႃႈ မၼ်းတေမီး ႁႂ်ႈႁဝ်းၶႃႈႁဵတ်း ၵျီႇမေးလ် ၼၼ်ႉ မၼ်းတေထၢမ်ဝႃႈ ႁဵတ်းတွၼ်ႈတႃႇတူဝ်ၸဝ်ႈၵဝ်ႇႁႃႉ ဢမ်ႇၼၼ်ၵေႃႈ ႁဵတ်းတွၼ်ႈတႃႇလုၵ်ႈလၢၼ်ၼႆၶႃႈၼေႃႈ။ မၼ်းတေထၢမ်ၸိူင်ႉၼၼ်ယဝ်ႉၼႆၶႃႈၼေႃႈ မိူဝ်ႈလဵဝ်ၼႆၶႃႈၼေႃႈ။ ပေႃးႁဝ်းၶႃႈသႂ်ႇဝႆႉဝႃႈ ႁဵတ်းတွၼ်ႈတႃႇလုၵ်ႈလၢၼ်ၼႆၼၼ်ႉ ယွၼ်ႉပိူဝ်ႈဝႃႈပဵၼ်တွၼ်ႈတႃႇလုၵ်ႈဢွၼ်ႇၼႆၶႃႈၼေႃႈ။ ပေႃးဝႃႈၶလိပ်ႉတီႈဢၼ်ပဵၼ်ဢႃႇယု 18 ပူၵ်ႇ ၸိူဝ်းၼၼ်ႉၼႆၶႃႈၼေႃႈ တေဢမ်ႇ လုၵ်ႈဢွၼ်ႇတေဢမ်ႇလႆႈတူၺ်းလႃးလႃး တေဢမ်ႇၶိုၼ်ႈၵႂႃႇပၼ်ၼႂ်း ၶျႅၼ်ႇၼႄႇၶွင်ၶဝ်ၼႆၶႃႈၼေႃႈ။ ၶဝ်တေဢမ်ႇလႆႈတူၺ်းပႃးၼႆၶႃႈၼေႃႈ။ မၢင်ဢၼ်လိူတ်ႈတူၵ်းယၢင်ဢွၵ်ႇ ဢၼ်ၼၼ်ႉၶႃႈၵၼ်ၽၼ်းၵၼ်ဝႃႈၸိူဝ်းၼၼ်ႉၼႆၶႃႈၼေႃႈ။ ၵေႃႈတေဢမ်ႇမီးၼႆၶႃႈၼေႃႈ တွၼ်ႈတႃႇၶလိပ်ႉလုၵ်ႈဢွၼ်ႇတူၺ်းၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၵေႃႈတေလႆႈသပ်းလႅင်းၼႄဝႃႈ ၶလိပ်ႉဝီႇတီႇဢူဝ်ႇၶွင်ႁဝ်းၶႃႈၼၼ်ႉၼႆၶႃႈၼေႃႈ ၸႂ်ႈတွၼ်ႈတႃႇလုၵ်ႈဢွၼ်ႇႁႃႉ ဢမ်ႇၸႂ်ႈတွၼ်ႈတႃႇလုၵ်ႈဢွၼ်ႇၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈ Yes, it's made for kids တီႈၼႆႈၼႆၶႃႈၼေႃႈ။ ၶလိပ်ႉႁဝ်းၶႃႈၼၼ်ႉ မိူၼ်ၸိူင်ႉဝႃႈ ပဵၼ်ၶလိပ်ႉလုၵ်ႈဢွၼ်ႇလဵၼ်ႈၵၼ် သွၼ်ႁဵတ်းၼၼ်ႉ သွၼ်ႁဵတ်းၼႆႉ တွၼ်ႈတႃႇလုၵ်ႈဢွၼ်ႇ ႁဵတ်းႁႂ်ႈလုၵ်ႈဢွၼ်ႇ လႆႈမီးတၢင်းၵမ်ႉထႅမ်ၼၼ်ႉၼႆၶႃႈၼေႃႈ၊ ႁႂ်ႈၶဝ်ပေႃးလႆႈႁဵၼ်းႁူႉၼႆၶႃႈၼေႃႈ။ ၵျၢင်ႉၼၼ်ႉၼႆ ႁဝ်းၶႃႈၵေႃႈတေလႆႈလိူၵ်ႈဢၼ်ၼႆႉၼႆၶႃႈ၊ ပဵၼ်ၶလိပ်ႉတွၼ်ႈတႃႇလုၵ်ႈဢွၼ်ႇတူၺ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶလိပ်ႉႁဝ်းၶႃႈၼၼ်ႉ ပဵၼ်ၶလိပ်ႉတွၼ်ႈတႃႇၽူႈယႂ်ႇၼႆၶႃႈၼေႃႈ၊ 18 ၶိုၼ်ႈၼိူဝ် ဢမ်ႇၼၼ် 15 ၶိုၼ်ႈၼိူဝ် ၸိူဝ်းၼႆႉ ႁဝ်းၶႃႈၵေႃႈတေလႆႈဝႃႈ ၼူဝ်း ၼႆၶႃႈၼေႃႈ၊ It's not made for kids ၼႆၶႃႈၼေႃႈ။ မိူၼ်ၸိူင်ႉၶလိပ်ႉသွၼ်လိၵ်ႈထႆး ၵႂၢမ်းထႆးၶႃႈၼႆႉ ဢမ်ႇၸႂ်ႈတွၼ်ႈတႃႇလုၵ်ႈဢွၼ်ႇၼႆၶႃႈ၊ တွၼ်ႈတႃႇၵူၼ်းလူင်ၵမ်းသိုဝ်ႈၼႆၶႃႈ။ လုၵ်ႈဢွၼ်ႇမႃးႁဵၼ်းၼႆၶႃႈ မၼ်းတေယၢပ်ႇဢိတ်းၼိုင်ႈၼႆၶႃႈၼေႃႈ။ လုၵ်ႈဢွၼ်ႇၼၼ်ႉဝႃႈၼၼ်ႉ လုၵ်ႈဢွၼ်ႇလဵၵ်ႉလဵၵ်ႉၼႆၶႃႈၼေႃႈ၊ ပေႃးသႅၼ်းယႂ်ႇၶိုၼ်ႈမႃးဢိတ်းၵေႃႈ တေလႆႈယူႇၼႆၶႃႈၼေႃႈ။ ၶႃႈၵေႃႈလိူၵ်ႈပဵၼ်ၶလိပ်ႉသွၼ်လိၵ်ႈထႆး ၵႂၢမ်းထႆးၵူၺ်းလႄႈ တေလႆႈဝႃႈ ဢမ်ႇၸႂ်ႈၶလိပ်ႉတွၼ်ႈတႃႇလုၵ်ႈဢွၼ်ႇၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တီႈၼႆႈၼႆႉ တေမီး age restriction ၼႆၶႃႈၼေႃႈ။ ဢၼ်ၼႆႉ သႂ်ႇဢႃႇယုၸွမ်းပႃးလႆႈၼႆၶႃႈၼေႃႈ တီႈၼႆႈၶႃႈၼေႃႈ။ ဝႃႈၶလိပ်ႉႁဝ်းၶႃႈၼၼ်ႉ တွၼ်ႈတႃႇ 18 ၶိုၼ်ႈၼိူဝ်ၼႆၶႃႈၼေႃႈ၊ over 18 ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈၵေႃႈတေဢမ်ႇတင်ႈၼႆၶႃႈၼေႃႈ။ ဢႃႇယုၵႃႈႁိုဝ်ၵေႃႈ တူၺ်းလႆႈယူႇၼႆၶႃႈၼေႃႈ၊ ဢမ်ႇမီးလွင်ႈယၢပ်ႇၼႆၶႃႈၼေႃႈ။ ၶလိပ်ႉၶွင်ၶႃႈၼႆၶႃႈၼေႃႈ ဢမ်ႇပႃးလွင်ႈပဵၼ်ၸိူင်းၽူႈယႂ်ႇ ဢမ်ႇၼၼ်ၵေႃႈ တေပဵၼ်လွင်ႈလိူင်ႈၸိူင်း ဢမ်ႇၼၼ်ၵေႃႈ လွင်ႈလိူတ်ႈတူၵ်းယၢင်ႈဢွၵ်ႇ ဢမ်ႇၸႂ်ႈၸိူင်ႉၼၼ်လႄႈၼႆၶႃႈၼေႃႈ။ ၶႃႈၵေႃႈတေဢမ်ႇလိူၵ်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်း ၶလိပ်ႉႁဝ်းၶႃႈၼၼ်ႉ ပဵၼ်တွၼ်ႈတႃႇလိူတ်ႈတူၵ်းယၢင်ႈဢွၵ်ႇ ပဵၼ်တွၼ်ႈတႃႇၵူၼ်းယႂ်ႇတူၺ်းၵူၺ်းၼႆၼၼ်ႉ ႁဝ်းၶႃႈတေလႆႈလိူၵ်ႈပၼ်ဢၼ်ၼႆႉၼႆၶႃႈၼေႃႈ။ 18 ၶိုၼ်ႈၼိူဝ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမီးႁႂ်ႈလိူၵ်ႈလၢႆဢၼ်ၼႆၶႃႈၼေႃႈ။ ဢၼ်ၼႆႉ တီႈၶႂ်ႈလၢတ်ႈၼႆႉၵေႃႈ တေပဵၼ်ၶလိပ်ႉၶေႃႈၼႆႉၼႆၶႃႈၼေႃႈ။ မၼ်းတေၽိူမ်ႉၶိုၼ်ႈမႃးၼႂ်းပီ 2020 ၼႆႉၼႆၶႃႈၼေႃႈ။ လမ်ႇလွင်ႈသေပိူၼ်ႈၼႆၶႃႈၼေႃႈ။ ပေႃးႁဝ်းၶႃႈပွႆႇဝႆႉႁႂ်ႈဢမ်ႇလိူၵ်ႈသေဢၼ်သေ ဢပ်ႉလူတ်ႉၶိုၼ်ႈၵႂႃႇၼႆ ႁဝ်းၶႃႈမီးတၢင်းၽိတ်း ၶျွင်ႈယူႇထုပ်ႉႁဝ်းၶႃႈၼၼ်ႉ ဢၢပ်ႈတေထုၵ်ႇပိၵ်ႉၵႂႃႇလႆႈ ဢမ်ႇၼၼ်ၵေႃႈ ဢမ်ႇပၼ်ႁဝ်းၶႃႈသၢင်ႈလၢႆးလႆႈၼိူဝ်မၼ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉထုၵ်ႇလီၾၢင်ႉၼႄၵၼ်ၼႆၶႃႈၼေႃႈ။ ၼႂ်းၽူင်းၵေႃႈတင်ႈလႆႈယူႇၼႆၶႃႈၼေႃႈ၊ ၼႂ်း YT Studio ၼႆၶႃႈၼေႃႈ၊ YouTube Studio ၼႆၶႃႈၼေႃႈ။ ဢၼ်ၼႆႉဢဝ်ၶွမ်းသေ ၽူတ်ႉၶိုၼ်ႈဝႆႉၼႆၵေႃႈ တေပဵၼ်ၸိူင်ႉၼႆၼႆၶႃႈၼေႃႈ။ ပေႃးႁဝ်းၶႃႈမႃးလိူၵ်ႈတီႈၼႆႈယဝ်ႉ တူဝ်လီငၢမ်း ႁဝ်းၵေႃႈၵွၼ်ႇတဵၵ်း next တီႈၼႆႈၼႆၶႃႈၼေႃႈ၊ ၵႂႃႇထႅင်ႈတွၼ်ႈၼိုင်ႈၼႆၶႃႈၼေႃႈ၊ တဵၵ်း next ၼႆၶႃႈၼေႃႈ။ တီႈၼႆႈၼႆႉ မႃးတီႈ monetization ၼႆၶႃႈၼေႃႈ၊ တီႈၼႆႈၶႃႈၼေႃႈ၊ ၵၢၼ်သၢင်ႈလၢႆးလႆႈၼႂ်း YouTube ၼႆၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈဝႃႈ ၶႃႈႁဝ်းလႆႈပိုတ်ႇဝႆႉလႄႈ တီႈၼႆႈၼႆႉ ၶႃႈႁဝ်းၵေႃႈတေလႆႈ တေပိုတ်ႇ on ၼႆၶႃႈၼေႃႈ၊ on ဝႆႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ပဵၼ်ၶလိပ်ႉတီႈပီႈၼွင်ႉၶဝ်ၵႂႃႇၵွပ်ႉပီႇပိူၼ်ႈမႃး ဢမ်ႇၼၼ်ၵေႃႈ လၵ်ႉဢဝ်ၽဵင်းပိူၼ်ႈမႃးသႂ်ႇ ဢမ်ႇလႆႈဝႃႈလၵ်ႉၼႆၶႃႈၼေႃႈ၊ ဢဝ်ၽဵင်းပိူၼ်ႈသေမႃးသႂ်ႇၼႆၶႃႈၼေႃႈ၊ ယွၼ်းၶႂၢင်ႉၵေႃႈလီၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈၵူဝ်ၺႃး လိၶသိတ်ႉၼႆၶႃႈၼေႃႈ၊ ၶွပ်ႉပီႇရၢႆႉၼႆၶႃႈၼေႃႈ၊ ႁဝ်းၶႃႈၵေႃႈပိၵ်ႉဝႆႉၵၢၼ်သၢင်ႈလၢႆးလႆႈၼၼ်ႉလႆႈၼႆၶႃႈၼေႃႈ၊ ယႃႇပေပိုတ်ႇၼႆၶႃႈၼေႃႈ၊ ႁဝ်းၶႃႈၵေႃႈတေဢမ်ႇမီးတၢင်းၽိတ်းၼႆၶႃႈၼေႃႈ။ ဢေႃႈၶႃႈ ဢဝ်ၶိုၼ်ႈ မၢင်ဢၼ်ၵေႃႈတေဢဝ်ၶိုၼ်ႈလႆႈၼႆၶႃႈၼေႃႈ၊ ႁဝ်းၶႃႈၵေႃႈပိုတ်ႇသၢင်ႈလၢႆးလႆႈၵေႃႈ ႁဝ်းၶႃႈတေဢမ်ႇလႆႈငိုၼ်းၼႆၶႃႈၼေႃႈ၊ ယဝ်ႉၵေႃႈတေၺႃး ၶွပ်ႉပီႇရၢႆႉၼႆၶႃႈၼေႃႈ၊ မၼ်းတေသူင်ႇဢီးမေးလ်မႃးပၼ်ႁဝ်းၼႆၶႃႈ။ ဢမ်ႇၼၼ်ၵေႃႈ ၶျွင်ႈႁဝ်းၶႃႈၼၼ်ႉ ထုၵ်ႇလီ ဢပ်ႉတဵတ်ႉ ထုၵ်ႇလႆႈပိၵ်ႉၵႂႃႇၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ၸိူဝ်းၼႆႉၼႆၶႃႈၼေႃႈ တွၼ်ႈတႃႇသႂ်ႇ ၸေႃႇၺႃႇၼႆၶႃႈၼေႃႈ၊ ဢႅတ်ႉဝႃႇထၢႆႉသ် သႂ်ႇၸိူင်ႉႁိုဝ်ၵေႃႈ တိၵ်ႉထုၵ်ႇမူတ်းၼႆၶႃႈၼေႃႈ၊ တိၵ်ႉထုၵ်ႇမူတ်းမူတ်းၼႆၶႃႈၼေႃႈ၊ ၸိူဝ်းၼႆႉၼႆၶႃႈၼေႃႈ။ ယဝ်ႉၵေႃႈတေမီးဝႃႈ before video ၼႆၶႃႈၼေႃႈ၊ during video ၼႆၼၼ်ႉၼႆၶႃႈၼေႃႈ၊ ၵွၼ်ႇဝီႇတီႇဢူဝ်ႇတေလဵၼ်ႈၼႆၶႃႈၼေႃႈ၊ ယဝ်ႉၵေႃႈ ၼႂ်းဝူင်ႈဝၢင်းဝီႇတီႇဢူဝ်ႇလဵၼ်ႈယူႇၼၼ်ႉၼႆၶႃႈၼေႃႈ၊ မီးၸေႃႇၺႃႇၶိုၼ်ႈမႃးၼႆၶႃႈၼေႃႈ၊ ၵမ်းၵမ်းၶိုၼ်ႈ ၵမ်းၵမ်းၶိုၼ်ႈၼၼ်ႉၼႆၶႃႈၼေႃႈ၊ ဢၼ်ပီႈၼွင်ႉၶဝ်ၵႆႉပိၵ်ႉပႅတ်ႈၼၼ်ႉၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉၽႂ်တူၺ်းၶလိပ်ႉၶႃႈၼႆၵေႃႈ တူၺ်းသုတ်းပၼ်ဢိတ်းၵေႃႈတေလီၼႆၶႃႈၼေႃႈ။ ဢေႃႈၶႃႈ မိူၼ်ဝႃႈၵမ်ႉထႅမ်ၶႃႈႁဝ်းၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တီႈၼႆႈၵေႃႈ တေမီး after video ၼႆၶႃႈၼေႃႈ။ တီႈၼႆႈၵေႃႈ ၶႃႈတေတဵၵ်းထုၵ်ႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶလိပ်ႉႁဝ်းၶႃႈၸူပ်းၵႂႃႇ ယဝ်ႉတူဝ်ႈၵႂႃႇယဝ်ႉၼႆၵေႃႈ မၼ်းၵေႃႈတေမီးၸေႃႇၺႃႇၶူဝ်းသၼႃးၶိုၼ်ႈမႃးၼႆၶႃႈၼေႃႈ။ ဢေႃႈၶႃႈ ပေႃးမႃးထိုင်တီႈၼႆႈ ႁဝ်းၶႃႈၵေႃႈတဵၵ်း next ၼႆၶႃႈၼေႃႈ။ ဢေႃႈၶႃႈ တဵၵ်း next မႃးတီႈၼႆႈၼႆၶႃႈၼေႃႈ၊ add end screen ၼႆၶႃႈၼေႃႈ၊ add card ၼႆၶႃႈၼေႃႈ။ တီႈၼႆႈၼႆႉ end screen တီႈၼႆႈၼႆႉ ၶႃႈၵေႃႈတေသႂ်ႇၼႆၶႃႈၼေႃႈ၊ end screen ၼႆ တီႈၼႆႈၼႆႉ ပေႃးဝီႇတီႇဢူဝ်ႇႁဝ်းၶႃႈၼၼ်ႉတေယဝ်ႉၼႆၶႃႈၼေႃႈ၊ မၼ်းတေမီးႁႂ်ႈႁဝ်းၶႃႈၼႄႉၼမ်းဝီႇတီႇဢူဝ်ႇ တၢင်ႇဢၼ်ၼႆၶႃႈၼေႃႈ၊ ၶဝ်ႈမႃးၼႆၶႃႈၼေႃႈ။ တီႈၼႆႈ end screen တီႈၼႆႈၼႆၶႃႈၼေႃႈ။ ႁဝ်းၶႃႈမႃးလိူၵ်ႈတီႈ use template ၼႆၶႃႈၼေႃႈ၊ template ၼႆၶႃႈၼေႃႈ၊ တီႈၼႆႈၼႆၶႃႈၼေႃႈ၊ ဝႃႈတေဢဝ်ၸိူင်ႉႁိုဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၸွင်ႇပီႈၼွင်ႉၶဝ်ၵႆႉႁၼ်ၶႃႈ၊ ပေႃးဝီႇတီႇဢူဝ်ႇတေၸူပ်းၼႆၶႃႈၼေႃႈ၊ မၼ်းတေသုတ်းၼၼ်ႉၼႆၶႃႈၼေႃႈ၊ မၼ်းတေမီးၶိုၼ်ႈမႃးၸိူင်ႉၼႆၼႆၶႃႈၼေႃႈ၊ ၶိုၼ်ႈမႃးပဵၼ်ဝီႇတီႇဢူဝ်ႇ ၶႂ်ႈတူၺ်းဢၼ်လႂ်ထႅင်ႈၼႆၶႃႈၼေႃႈ၊ ၼႂ်းၸဝ်ႈၶွင်ဢၼ်လဵဝ်ၵၼ်ၼႆႉၼႆၶႃႈၼေႃႈ၊ ပဵၼ်ဝီႇတီႇဢူဝ်ႇၶိုၼ်ႈမႃး ၼႄႉၼမ်းၼႆၶႃႈၼေႃႈ၊ ၼမ်းသၼိူဝ်ၶိုၼ်ႈမႃးၼႆၶႃႈၼေႃႈ။ မၼ်းတေ ပေႃးႁဝ်းၶႃႈၶႂ်ႈတူၺ်း ႁဝ်းၶႃႈၵေႃႈလိူၵ်ႈသေ တူၺ်းၵႂႃႇတေႃႇလႆႈၼႆၶႃႈၼေႃႈ။ ဢေႃႈၶႃႈ ၶႃႈလိူၵ်ႈဢဝ်ပုင်ႇၸၢမ်လႆႈၼႆၶႃႈၼေႃႈ၊ ဝႃႈၶႂ်ႈဝႆႉၸိူင်ႉႁိုဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈၵေႃႈတေလိူၵ်ႈဢၼ်ယႂ်ႇယႂ်ႇသွင်ဢၼ်ၼႆႉၼႆၶႃႈၼေႃႈ။ ယဝ်ႉၵေႃႈ တဵၵ်း ၼႅၵ်ႉ ၼႆၶႃႈၼေႃႈ။ ပိုပ်ႉ တီႈၼႆႈၼႆႉ မၼ်းၵေႃႈ ပေႃးဝီႇတီႇဢူဝ်ႇၶႃႈႁဝ်းၼၼ်ႉတေယဝ်ႉၼႆ မၼ်းတေမီးၶလိပ်ႉသွင်ဢၼ်ၼႆႉၶိုၼ်ႈမႃးပၼ် တီႈၼႆႈႁႂ်ႈလိူၵ်ႈဝႃႈ တေတူၺ်းသင်တေႃႇၼႆၶႃႈၼေႃႈ။ တီႈၼႆႈၼႆႉ မၼ်းတေၶိုၼ်ႈမႃးပုင်ႇၸၢင်ႇဝႆႉ ႁဝ်းၶႃႈတေလႆႈလိူၵ်ႈဝီႇတီႇဢူဝ်ႇဝႃႈ ၶႂ်ႈဢဝ်ဝီႇတီႇဢူဝ်ႇဢၼ်လႂ်ၶိုၼ်ႈမႃးယူႇတီႈၼႆႈၼႆၶႃႈၼေႃႈ။ တီႈၼႆႈၵေႃႈတေမီး ႁဝ်းၶႃႈၵေႃႈတဵၵ်း add element ၼႆၶႃႈၼေႃႈ။ Choose a video ၼႆၶႃႈၼေႃႈ။ တီႈၼႆႈၼႆၶႃႈၼေႃႈ။ ၵေႃႈတဵၵ်းလိူၵ်ႈဢဝ်ဝီႇတီႇဢူဝ်ႇတီႈႁဝ်းၶႃႈၶႂ်ႈၶိုၼ်ႈၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေဢဝ်ဝီႇတီႇဢူဝ်ႇတီႈ 27 ၼႆႉၶိုၼ်ႈၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈတဵၵ်းသဵပ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ဝီႇတီႇဢူဝ်ႇသွၼ်လိၵ်ႈထႆး တွၼ်ႈ 27 ၶိုၼ်ႈၼႆၶႃႈၼေႃႈ။ ယဝ်ႉၵေႃႈတီႈၼႆႈၼႆႉ တေဢဝ်ဝီႇတီႇဢူဝ်ႇတီႈၵဵဝ်ႇၵပ်းလူင်းလိၵ်ႈတႆးၶိုၼ်ႈဢၼ်ၼိုင်ႈၼႆၶႃႈၼေႃႈ။ ဢူဝ်ႇၶေႇ ၵေႃႈတေတဵၵ်းသဵပ်ႉၼႆၶႃႈၼေႃႈ။ ၵေႃႈတေမီးဝီႇတီႇဢူဝ်ႇသွင်ဢၼ်ၼႆႉၶိုၼ်ႈမႃးၼႆၶႃႈၼေႃႈ။ ၼႄႉၼမ်းၼႆၶႃႈၼေႃႈ ပေႃးဝႃႈဝီႇတီႇဢူဝ်ႇတေသုတ်းၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ပေႃးယဝ်ႉတီႈၼႆႈ ႁဝ်းၶႃႈၵေႃႈတဵၵ်းသဵပ်ႉတီႈၼႆႈၼႆၶႃႈၼေႃႈ။ တဵၵ်းသဵပ်ႉၼႆၶႃႈၼေႃႈ။ လႆႈဝႃႈပဵၼ်ၵၢၼ်သႂ်ႇ end screen ၼႆၶႃႈၼေႃႈ။ ယဝ်ႉတူဝ်ႈၼႆၶႃႈၼေႃႈ။ ဢေႃႈၶႃႈ။ ပေႃးၸိူင်ႉၼၼ်ယဝ်ႉ ႁဝ်းၶႃႈၵေႃႈ return to YouTube Studio ၼႆၶႃႈၼေႃႈ။ ၶိုၼ်းႁူၼ်လင်ၵႂႃႇၶိုၼ်းၼႆၶႃႈၼေႃႈ။ ဢေႃႈၶႃႈ မႃးတီႈၼႆႈယဝ်ႉၼႆၶႃႈၼေႃႈ။ Add end screen ယဝ်ႉတူဝ်ႈၼႆၶႃႈၼေႃႈ။ Add card တီႈၼႆႈၼႆႉ ၵၢတ်ႉတီႈဢၼ်ၼႆႈၼႆၶႃႈၼေႃႈ။ သင်ၸိူဝ်ႉႁဝ်းၶႃႈသႂ်ႇၼႆ မၼ်းတေမီးတူဝ်လိၵ်ႈၵႆႉၵႆႉၶိုၼ်ႈမႃးတၢင်းၼိူဝ် YouTube ၼႆၶႃႈၼေႃႈ။ ပဵၼ်ထႅဝ်ပဵၼ်ထႅဝ်ၼၼ်ႉၼႆၶႃႈၼေႃႈ။ ပေႃးႁဝ်းၶႃႈတူၺ်းတီႈၼႆႈၵေႃႈ သႂ်ႇလႆႈၼႆၶႃႈၼေႃႈ။ ဢၼ်ၼႆႉၶႃႈတေဢမ်ႇသႂ်ႇႁႂ်ႈ သႂ်ႇၼႄယဝ်ႉၼႆၶႃႈၼေႃႈ။ ၸင်ႇၵွႆႈပီႈၼွင်ႉၶဝ်ၸၢမ်းတူၺ်းၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေတဵၵ်းၵႂႃႇထႅင်ႈၼႃႈၼိုင်ႈၼႆၶႃႈၼေႃႈ။ Next ၼႆၶႃႈၼေႃႈ။ တီႈၼႆႈၼႆၶႃႈၼေႃႈ မၼ်းတေမီးဝႃႈ Publish Now ၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ Unlist ၼႆၶႃႈ Private ၼႆၶႃႈၼေႃႈ။ ဝီႇတီႇဢူဝ်ႇႁဝ်းၶႃႈ ဢၼ်ႁဝ်းၶႃႈဢဝ်ၶိုၼ်ႈၵႂႃႇၼၼ်ႉၼႆၶႃႈၼေႃႈ။ ပေႃးႁဝ်းၶႃႈတဵၵ်း Publish Now ၼႆ ဢဝ်ၶိုၼ်ႈယဝ်ႉတူဝ်ႈမိူဝ်ႈလႂ်ၼႆၵေႃႈ ပိူၼ်ႈတေႁၼ်ၵူႈတီႈၼႆၶႃႈၼေႃႈ။ ၽႂ်ၶဝ်ႈတူၺ်းၵေႃႈႁၼ်ၼႆၶႃႈၼေႃႈ။ တွၼ်ႈတႃႇၽႂ်ဢမ်ႇပိတ်းၵၼ်ႈဝႆႉၼႆၶႃႈၼေႃႈ။ တီႈၼႆႈၼႆႉ ပေႃးဝႃႈပဵၼ် unlisted ၼႆ ၼႆႉ ဢမ်ႇၶဝ်ႈၼႂ်းၸရၢင်း ဢမ်ႇၶဝ်ႈၼႂ်း ႁဝ်းတူၺ်းလႆႈၵူၼ်းၵေႃႉလဵဝ်ၼႆၶႃႈၼေႃႈ။ ဢမ်ႇၶဝ်ႈၼႂ်းတီႈၵၢၼ်လဵၼ်ႈၼႆၶႃႈၼေႃႈ။ ပေႃးဝႃႈ private ၼႆၵေႃႈ ဢၼ်ၼႆႉၵေႃႈပဵၼ်ဢၼ်ႁဝ်းတူၺ်းလႆႈၵေႃႉလဵဝ်ၼႆၶႃႈၼေႃႈ။ Private တီႈတၢင်းတႂ်ႈၼႆႉၼႆၶႃႈၼေႃႈ။ ႁဝ်းတူၺ်းလႆႈၵေႃႉလဵဝ်ၼႆၶႃႈၼေႃႈ။ Unlisted ၼႆႉ anyone with the video link can see your video ၼႆၶႃႈၼေႃႈ။ ဢၼ်ၼႆႉၵေႃႈ unlisted ဢေႃႈ ပဵၼ်ဝီႇတီႇဢူဝ်ႇဢၼ်ၼႆႉၼႆၶႃႈၼေႃႈ။ သင်ၸိူဝ်ႉဝႃႈ unlisted ၼႆၼၼ်ႉၼႆၶႃႈၼေႃႈ။ ပဵၼ်ဝီႇတီႇဢူဝ်ႇတီႈႁဝ်းဢဝ်ၶိုၼ်ႈၵႂႃႇယဝ်ႉၼႆၶႃႈၼေႃႈ။ ပေႃးဝႃႈႁဝ်းဢမ်ႇပၼ်ဢၶႂၢင်ႉၼႆ ၵူၼ်းတၢင်ႇၵေႃႉတေတူၺ်းဢမ်ႇလႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈႁဝ်းသႂ်ႇၼႂ်းၸရၢင်းဝႆႉဝႃႈ တွၼ်ႈတႃႇၵေႃႉၼႆႉၵေႃႉၼႆႉတူၺ်းၵူၺ်းၼႆၼၼ်ႉ ႁဝ်းၶႃႈၵေႃႈတေမီးၸုမ်းၵေႃႉၼၼ်ႉၵေႃႉၼႆႉၵူၺ်း ဢၼ်ႁဝ်းသႂ်ႇၸရၢင်းဝႆႉၵူၺ်း တေတူၺ်းလႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ၵူၼ်းတီႈဢၼ်ႁဝ်းၶႃႈဢမ်ႇပၼ်ၶႂၢင်ႉၼၼ်ႉ တေတူၺ်းဢမ်ႇလႆႈၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ပိူၼ်ႈႁဵတ်းၶလိပ်ႉသွၼ် ႁဵတ်းဢၼ်ၼၼ်ႉဢၼ်ၼႆႉၼႆၶႃႈၼေႃႈ။ ပဵၼ်ၵႂၢမ်းလပ်ႉၼႆၶႃႈၼေႃႈ။ လွင်ႈလပ်ႉၼႆၶႃႈၼေႃႈ။ ပိူၼ်ႈၵေႃႈတေမီးၼႂ်းမူႇၸုမ်းပိူၼ်ႈၵူၺ်းၼႆ တေတူၺ်းလႆႈၼႆၶႃႈၼေႃႈ။ ၵူၼ်းတၢင်ႇၵေႃႉတၢင်းၼွၵ်ႈ တေတူၺ်းဢမ်ႇလႆႈၼႆၶႃႈၼေႃႈ။ ၵေႃႈသႂ်ႇ unlisted တီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ private ၼႆႉ သုၼ်ႇတူဝ်တူၺ်းၵေႃႉလဵဝ်ၼႆၶႃႈၼေႃႈ။ ၵူၼ်းတၢင်ႇၵေႃႉတူၺ်းဢမ်ႇလႆႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶႃႈႁဝ်းပိူၼ်ႈတူၺ်းတင်းၼမ်ၼႆလႄႈ ၶႃႈႁဝ်းၵေႃႈတေလိူၵ်ႈ publish ၼႆၶႃႈၼေႃႈ။ တီႈၼႆႈၼႆၶႃႈၼေႃႈ။ ပိုတ်ႇ publish ၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈလဵဝ်ၼႆႉၵေႃႈ တေမီးယူႇ တဵင်ႈၶိုၼ်းပၢႆ တီ 1 ၼႆၶႃႈၼေႃႈ။ မီး 1 ၼႃႇ 1 မူင်း 2 မူင်းၸဝ်ႉယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၶႃႈၵေႃႈတေ private ဝႆႉၵွၼ်ႇၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ပိုတ်ႇၵႂႃႇမိူဝ်ႈလဵဝ်ၵေႃႈ ဢမ်ႇပႆႇမီးၽႂ်တူၺ်းၼႆၶႃႈၼေႃႈ။ မိူဝ်ႈၽုၵ်ႈ ၸင်ႇပိုတ်ႇႁႂ်ႈပိူၼ်ႈႁၼ်တဵမ်ၸဝ်ႉၼႆၶႃႈၼေႃႈ။ ဢေႃႈၶႃႈ ၶလိပ်ႉဢၼ်ၼႆႉၵေႃႈ တေ private ဝႆႉၵွၼ်ႇၼႆၶႃႈၼေႃႈ။ တူၺ်းၵေႃႉလဵဝ်ၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈဝႃႈ done ၼႆ တီႈၼႆႈၼႆၶႃႈၼေႃႈ။ ၶလိပ်ႉႁဝ်းၶႃႈၼႆႉၼႆၶႃႈၼေႃႈ ႁဝ်းၶႃႈၶႂ်ႈပွႆႇမိူဝ်ႈလႂ်ၼႆၵေႃႈ ႁဝ်းၶႃႈၸင်ႇၵွႆႈပွႆႇမိူဝ်ႈၼၼ်ႉ။ ၼၼ်ႉၵေႃႈ တင်ႈၶၢဝ်းယၢမ်းဝႆႉသေဝႃႈ ပွႆႇဝၼ်းလႂ်ၼႆၵေႃႈလႆႈၼႆၶႃႈၼေႃႈ။ ၶလိပ်ႉတီႈႁဝ်းၶႃႈဢဝ်ၶိုၼ်ႈဝႆႉၼၼ်ႉၼႆၶႃႈၼေႃႈ တီႈၼႆႈၶႃႈၼေႃႈ။ သင်ၸိူဝ်ႉဝႃႈ ဢမ်ႇပႆႇၶႂ်ႈပွႆႇၵမ်းလဵဝ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေပွႆႇယဝ်ႉတူဝ်ႈၼႆၶႃႈ ၶႃႈၵေႃႈတဵၵ်းတီႈ done တီႈၼႆႈၼႆၶႃႈၼေႃႈ။ ဢူဝ်ႇၶေႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်ဢပ်ႉလူတ်ႇဝီႇတီႇဢူဝ်ႇၶိုၼ်ႈၼိူဝ်ယူႇထုပ်ႉ ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈဝႃႈ တီႈၼႆႈၼႆႉၼႆၶႃႈၼေႃႈ ၶႃႈႁဝ်းဢမ်ႇပႆႇပိုတ်ႇပၼ်ပိူၼ်ႈတူၺ်းပဵၼ် ပပ်ႉလိတ်ႉ ၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ တီႈၼႆႈၼႆႉတေပိၵ်ႉတႃဝႆႉၼႆၶႃႈၼေႃႈ။ တီႈၼႆႈၶႃႈၼေႃႈ ပဵၼ်ပိၵ်ႉတႃဝႆႉၼႆၶႃႈၼေႃႈ။ ပေႃးၶႃႈႁဝ်းပိုတ်ႇဝႆႉယဝ်ႉၼႆ မၼ်းတေၶဵဝ်ၶဵဝ်ၸိူင်ႉၼႆၼႆၶႃႈၼေႃႈ။ ပိူၼ်ႈတူၺ်းလႆႈၵူႈတီႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဢၼ်ဢပ်ႉလူတ်ႇဝီႇတီႇဢူဝ်ႇၶိုၼ်ႈၼိူဝ်ယူႇထုပ်ႉ ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ၼႂ်းၵွၼ်ႇထိုင်ပီ 2020 ၼႆႉၼႆၶႃႈၼေႃႈ။ ဢေႃႈၶႃႈ။ ၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၼႆၶႃႈၼေႃႈ တီႈၶဝ်ႈမႃးတူၺ်းၼႂ်းၶလိပ်ႉၶွင်ၶႃႈႁဝ်းၼႆၶႃႈၼေႃႈ။ ယႃႇလိုမ်းတဵၵ်းတိတ်းတၢမ်း သပ်ႉသၶရၢႆႉ ၼႆၶႃႈၼေႃႈ တဵၵ်းလၢႆႉ တဵၵ်းသျႄးပၼ်ဢိတ်းၼိုင်ႈၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ မႂ်ႇသုင်ၶႃႈ။